မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ဢီႇရၢၼ်ႇၶႃႈ။ တေမီးယူႇသွင်တွၼ်ႈၼႆၶႃႈဢေႃႈ။ တွၼ်ႈထီႉ 1 ၶႃႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းဢီႇရၢၼ်ႇၼၼ်ႉ ၵိုတ်းထႅင်ႈမွၵ်ႈၵႃႈႁိုဝ်။ ၶၢဝ်ႇထႅင်ႈတွၼ်ႈၼိုင်ႈ သၢႆငၢႆငဝ်းလၢႆး ၵဵဝ်ႇလူၺ်ႈလွင်ႈဢီႇရၢၼ်ႇ ၼႂ်းဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ယူႇတီႈ CIA ၶႃႈ ၵေႃႈလႆႈဢွၵ်ႇမႃးပိုၼ်ၽႄႈလၢတ်ႈဝႃႈ ဢီႇရၢၼ်ႇၼၼ်ႉ ယင်းတိုၵ်ႉမီးၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းဢၼ်လိူဝ်ၼၼ်ႉ ထႅင်ႈတင်းၼမ်တင်းလၢႆၼႆဢေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ Washington Post ၶႃႈ လႆႈပိုၼ်ၽၢဝ်ႇလၢတ်ႈဝႃႈ CIA ၶႃႈ ၵေႃႈလႆႈၵဵပ်းႁွမ်တွမ်ၸူႉၶေႃႈမုၼ်းႁေၵေႃႈ ထတ်းသၢင်ႁၼ်ဝႃႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၶွင်ဢီႇရၢၼ်ႇၼၼ်ႉၼႆႉ ယင်းတိုၵ်ႉမီးယူႇၼႆဢေႃႈ။ ၸွမ်းၼင်ႇၶဝ်လႆႈႁူပ်ႉထူပ်းႁၼ်ၶေႃႈမုၼ်းသေၵေႃႈ ႁၼ်ဝႃႈ ဢီႇရၢၼ်ႇၼၼ်ႉၶႃႈၼႃႇ ယင်းတိုၵ်ႉမီးၼမ်ႉၵတ်ႉၾၢႆႇတၢင်းၵၢၼ်သိုၵ်းၼႆႉ သုင်လိူဝ်သေ ဢၼ်လူင်ပွင်ၸိုင်ႈဢမေႇရိၵၢၼ်ႇ ပိုၼ်ၽႄႈမိူဝ်ႈပူၼ်ႉမႃးၼၼ်ႉ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ယူႇတီႈတၢင်းၾၢႆႇ CIA သေၵေႃႈ ၶႃႈလၢမ်းတူၺ်းတႄႉၵေႃႈဝႃႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၶွင်ဢီႇရၢၼ်ႇၼႆႉ ယင်းတိုၵ်ႉမီးထႅင်ႈမွၵ်ႈ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၵေႃႈ 70 ၼႆၶႃႈၼေႃႈ 70% ၼႆဢေႃႈ။ ႁဵတ်းပေႃးယဝ်ႉၵေႃႈၼႆ မီးပႃးဢၼ်ပဵၼ်တပ်ႉပၢင်သဝ်း တီႈဢၼ်ယိုဝ်းၼၼ်ႉၶႃႈၼႃႇ မၼ်းတေမီးမိူၼ်ၸိူင်ႉဝႃႈ တီႈဢၼ်ၶဝ်ႁဵတ်းပဵၼ် ပိုၼ်ႉတီႈပွႆႇမၢၵ်ႇၵႂႃႇသင်ဝႃႈၸိူင်ႉၼႆၵေႃႈ ယင်းလိူဝ်ယူႇထႅင်ႈမွၵ်ႈ 75% ၼႆဢေႃႈ။ ၼႆႉၵေႃႈတေလႆႈဝႃႈ ပၢႆပိူင်ၵၼ်တင်းၶေႃႈမုၼ်းဢၼ် လူင်ပွင်ၸိုင်ႈ ၸွမ်ၸိုင်ႈထရမ်ႉ ဢွၵ်ႇမႃးလၢတ်ႈမိူဝ်ႈတီႈပူၼ်ႉမႃးဝႃႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၶွင်ဢီႇရၢၼ်ႇၼၼ်ႉ ထုၵ်ႇၺႃးႁဵတ်းႁၢႆႉၵႂႃႇယဝ်ႉ ႁူဝ်ပၢၵ်ႇမၼ်းမွၵ်ႈ 80% ၼႆဢေႃႈ။ ယူႇတီႈ CIA ၶႃႈ ယင်းၶႃႈလၢမ်းပႃးထႅင်ႈဝႃႈ ဢီႇရၢၼ်ႇၼၼ်ႉၼႆ ယင်းၸၢင်ႈမီးဢဵၼ်ႁႅင်းႁပ်ႉမိုဝ်းၸွမ်း လွင်ႈပိၵ်ႉလွမ်ႉႁွပ်ႈတၢင်းပၢင်ႇလၢႆႇ လႆႈထိုင်မွၵ်ႈ 3 ထိုင် 4 လိူၼ်ၶႃႈ။ ပေႃးဝႃႈသိုပ်ႇၼၼ်ႉၵႂႃႇတႄႉၵေႃႈ တေၸၢင်ႈႁူပ်ႉထူပ်းၺႃး ငဝ်းလၢႆးၵပ်းၵိၼ်းလွင်ႈပၢႆးမၢၵ်ႈမီးၼႆႉ ၼင်ႇႁၢဝ်ႈႁႅင်း ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈ မၼ်းပႅၵ်ႇပိူင်ႈၵၼ်တင်းၶေႃႈမုၼ်းၶွင်ၽူႈၼမ်းဢမေႇရိၵၢၼ်ႇ ဢၼ်လၢတ်ႈၵႂႃႇမိူဝ်ႈဢွၼ်ၼႃႈၼႆႉဝႃႈ ဢီႇရၢၼ်ႇၼၼ်ႉ ၸမ်တေလူမ်ႉၸူမ်ယဝ်ႉ ၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ ဢီႇရၢၼ်ႇၼၼ်ႉၼႆ တေပိုင်ႈသဵၼ်ႈတၢင်းၼမ်ႉ ၼႂ်းတွၼ်ႈၶွင်ၵၢၼ်သူင်ႇဢွၵ်ႇၼမ်ႉမၼ်း ပဵၼ်လၵ်းပဵၼ်ပိူင်လူင်မၼ်း ဝႃႈၼႆသေတႃႉ ၵူၺ်းၵႃႈဝႃႈ ၵၢၼ်ပိၵ်ႉလွမ်ႉႁွပ်ႈတၢင်းၼမ်ႉၾၢႆႇလဵဝ်ၼၼ်ႉၼႆ ယင်းဢမ်ႇပႆႇၸၢင်ႈ ႁဵတ်းႁႂ်ႈဢီႇရၢၼ်ႇၼၼ်ႉ လူမ်ႉၸူမ်လႆႈၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢီႇရၢၼ်ႇၼၼ်ႉၶႃႈၼႃႇ မိူင်းၶဝ်ၼၼ်ႉၼႆ ယင်းတိတ်းၸပ်းတင်းပၢင်ႇလၢႆႇ ၶႅတ်ႉသပီႇယၼ်ႇ တၢင်းပွတ်းတွၼ်ႈၼိူဝ်ၶႃႈ။ ဢၼ်ၼႆႉၵေႃႈ မၼ်းႁမ်ႉမီး ၵၢႆႇၸူးတၢင်း ၶႃႇသၵ်ႉသထၢၼ်ႇ တိူၼ်ႇမႄႇၼိသထၢၼ်ႇ ရတ်ႉသျႃး လႄႈတင်း ဢႃႇသိူဝ်ႇပၢႆႇၸၢၼ်း ႁူမ်ႈပႃးထိုင်မီးလွင်ႈတေႃႉသူင်ႇ တၢင်းလိၼ်ၵႂႃႇတီႈမိူင်းလၢႆလၢႆမိူင်း မိူၼ်ၸိူင်ႉၼင်ႇ ပႃႇၵီႇသထၢၼ်ႇ ဢႃႇၾၵႃႇၼိသတၢၼ်ႇ တူႇရၵီႇ ဢီႇရၢၵ်ႈ လႄႈ ဢႃႇမေႇၼီးယႃး ဢႃႇသိူဝ်ႇပၢႆႇၸၢၼ်း ပေႃးယဝ်ႉၵေႃႈ တိူၵ်ႉမႄႇၼိသထၢၼ်ႇ ၸိူဝ်းၼႆႉပႃးၼႆဢေႃႈ။ ပေႃးဝႃႈမႃးတူၺ်းၵဵဝ်ႇလူၺ်ႈလွင်ႈဢႃႇႁႃႇရတၢင်းၵိၼ်ၼႆႉ ဢီႇရၢၼ်ႇၼႆႉၵေႃႈ ယင်းၸၢင်ႈမီးတၢင်းၵိၼ်တၢင်းယမ်ႉယူႇၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တီႈမိူင်းဢီႇရၢၼ်ႇၶဝ်ၼၼ်ႉၵေႃႈ ၶဝ်ၽုၵ်ႇသွမ်ႈၶႃႈ ၶဝ်ၵေႃႈပိုင်ႈဢိင်ဢႃႇႁႃႇရတၢင်းၵိၼ် ၼႂ်းမိူင်းၶဝ်ၼၼ်ႉၼႆ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၵေႃႈ မွၵ်ႈ 80% ၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶေႃႈမုၼ်းဢၼ်လုၵ်ႉမႃးတီႈ CIA ဝႃႈၸိူင်ႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၵမ်းၼႆႉႁဝ်းၶႃႈ သမ်ႉမႃးထွမ်ႇတူၺ်း သၢႆငၢႆငဝ်းလၢႆး တီႈၼႂ်းမိူင်းဢီႇရၢၼ်ႇ လိုၼ်းသုတ်းၶႃႈၼေႃႈ။ ၶေႃႈမုၼ်းလိုၼ်းသုတ်း ဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၶၢဝ်းယၢမ်းၵၢင်ၶိုၼ်းၶႃႈ။ တေလႆႈဝႃႈ သၢႆငၢႆငဝ်းလၢႆးတႄႉၵေႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်ၵၼ်ယူႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ မၼ်းဢမ်ႇပႆႇယဵၼ်တႄႉတႄႉ ႁဵတ်းၸိူင်ႉၼႆၶႃႈ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ဝၢႆးလင်သေ မီးလွင်ႈပိုတ်ႇတိုၵ်း မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼၼ်ႉၶႃႈ ထိုင်တီႈ ႁဵတ်းႁႂ်ႈၽူႈၼမ်းသုင်သုတ်းၵေႃႉၵဝ်ႇ ဢႃႇလီႇ ၶႃႇမေႇၼေႇဢီႇၼၼ်ႉ လူႉသဵင်ႈသၢႆၸႂ်ၵႂႃႇ မိူဝ်ႈလဵဝ်ၼႆႉၵေႃႈ လႆႈမီးမႃး ၽူႈၼမ်းသုင်သုတ်းၵေႃႉမႂ်ႇ ဢၼ်မီးၸိုဝ်ႈဝႃႈ မူဝ်ႇၸတႃႇပႃႇ ၶႃႇမေႇၼေႇဢီႇၼႆႉၼေႃႈ ပဵၼ်လုၵ်ႈၸၢႆးၶွင်ၶဝ် ႁပ်ႉတၼ်းႁဵင်းတႅၼ်းတၢင် ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ လွင်ႈၼႆႉၼႆႉၶႃႈၼႃႇ မီးၵူၼ်းဢမ်ႇပဵင်းပေႃးႁၢၼ်ႉၸႂ်ၵေႃႈ ၼမ်ဝႆႉၼႆၶႃႈဢေႃႈ။ ဢမ်ႇဝႃႈတေပဵၼ် ၵူၼ်းဢၼ်ပိူၼ်ႈတူၵ်းၼိုင်ၾၢႆႇတၢင်းၵၢၼ်မိူင်း လႄႈ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းၼႆႉၶႃႈ ပိူၼ်ႈၵေႃႈဢမ်ႇပေႃးၵျိူၵ်ႈ ဢမ်ႇပေႃးႁၢၼ်ႉၸႂ်ၵႃႈႁိုဝ် ႁဵတ်းၸိူင်ႉၼႆၶႃႈဝႃႈၼႆၼႃႇ။ မၼ်းပွင်ႇဝႃႈ ၾၢႆႇၼႂ်းမိူင်းၶဝ်ၵေႃႈ မီးလွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ပၼ်ႁႃပတိၶၢတ်ႈၵၼ်ဝႆႉယူႇ ႁဵတ်းၼႆ ၶႂ်ႈဝႃႈၼမ်ႁႅင်းဝႆႉယူႇၼင်ႇၵဝ်ႇ ႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶႃႈ လွင်ႈဢုပ်ႇဢူဝ်းဝူင်ႈၵၢင်ဢမေႇရိၵၢၼ်ႇ လႄႈတင်းဢီႇရၢၼ်ႇ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉ လႆႈႁူႉဝႃႈ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းၶွင်ဢီႇရၢၼ်ႇၶႃႈ ၵေႃႈလႆႈယိုၼ်ႈၶေႃႈၼွင်ႇငိူၼ်ႈၶႆ တီႈဢၼ်ႁွင်ႉဝႃႈ ၵိုင်ႇငၢမ်ႇလႄႈၸႂ်ၵႂၢင်ႈ ၸူးတီႈဢမေႇရိၵၢၼ်ႇၼႆၶႃႈဢေႃႈ။ ၶဝ်ၵေႃႈမီးလွင်ႈ မိူၼ်ၸိူင်ႉဝႃႈ ၶေႃႈၼွင်ႇငိူၼ်ႈၶႆ မိူၼ်ၼင်ႇဝႃႈ ႁႂ်ႈယုၵ်ႉလိူၵ်ႈၵိုတ်းလွင်ႈပိၵ်ႉလွမ်ႉႁွပ်ႈ တၢင်းၼမ်ႉတၢင်းပၢင်ႇလၢႆႇ ပေႃးယဝ်ႉၵေႃႈ ၶူဝ်းၶွင်ဢၼ်ယိုတ်းဝႆႉၸိူဝ်းၼႆႉၵေႃႈ ပၼ်ၶိုၼ်း ႁဵတ်းၼႆၶႃႈဢေႃႈ။ ယူႇတီႈၸွမ်ၸိုင်ႈထရမ်ႉၶႃႈ ၵေႃႈလႆႈဢွၵ်ႇမႃးလၢတ်ႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 5 တီႈပူၼ်ႉမႃးၼၼ်ႉဝႃႈ ၶေႃႈၼွင်ႇငိူၼ်ႈၶႆ မိူဝ်ႈတႄႇၶွင်ဢီႇရၢၼ်ႇၼၼ်ႉၼႆ ယွမ်းႁပ်ႉဢမ်ႇလႆႈၼၼ်ႉၶႃႈၼႃႇၼေႃႈ။ ၵေႃႈႁဵတ်းႁႂ်ႈလွင်ႈဢုပ်ႇဢူဝ်းၵိုတ်းတိုၵ်းၼၼ်ႉ ဢမ်ႇပႆႇပဵၼ်ၵႂႃႇၼႆ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ပဵၼ်ၶူင်းၵၢၼ်ၼိဝ်းၶလီးယႃး တီႈဢၼ်ဢမေႇရိၵၢၼ်ႇၼၼ်ႉၼႆၵေႃႈ ၶႂ်ႈႁႂ်ႈဢီႇရၢၼ်ႇၶဝ်ၼၼ်ႉ ယုၵ်ႉလိူၵ်ႈပႅတ်ႈတင်းသဵင်ႈတင်းမူတ်း ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈၼွင်ႇငိူၼ်ႈၶႆဢၼ်မႂ်ႇ ဢၼ်ဢီႇရၢၼ်ႇၶဝ် ယိုၼ်ႈသူႇၸူးထႅင်ႈၼႆႉတႄႉၵေႃႈ တၢင်းၾၢႆႇဢမေႇရိၵၢၼ်ႇ တေဝႃႈၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ပၢင်တိုၵ်းၾၢႆႇတၢင်းပၢႆးမၢၵ်ႈမီး လႄႈတင်းၵၢၼ်ပိၵ်ႉလွမ်ႉႁွပ်ႈဝွင်ႇၵႅပ်ႈႁေႃႇမုတ်ႉၶႃႈ။ ယူႇတီႈသႃႇဢုတီႇဢႃႇရေႇပီးယႃးၶႃႈၼေႃႈ လၢတ်ႈဝႃႈ လွင်ႈဢၼ်ဝွင်ႇၵႅပ်ႈႁေႃႇမုတ်ႉ ထုၵ်ႇၺႃးပိၵ်ႉလွမ်ႉႁွပ်ႈ ႁဵတ်းၸိူင်ႉၼႆၼႆႉၼႆ ႁဵတ်းႁႂ်ႈလုၵ်ႈလုမ်ႈၾႃႉၼႆႉ ႁူပ်ႉထူပ်းၺႃးပိူင်ပဵၼ် ဢႅၼ်ႇၼႃႇၵျီႇ သျွၵ်ႉ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ တိူဝ်ႉၶိုၵ်ႉတေႃႇပၢႆးမၢၵ်ႈမီးၼႆႉ ႁႅင်းတႄႉတႄႉ ၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇတေႁဵတ်းႁႂ်ႈၵႃႈၶၼ်ၼမ်ႉမၼ်းဝႃႈသင်ဝႃႈၸိူင်ႉၼႆၼႆႉ ပွၵ်ႈသူႇၸူးၶိုၼ်းပၵတိၼႆႉတႄႉၵေႃႈ တေလႆႈပႂ်ႉၶိင်ႇၶၢဝ်းယၢမ်းထႅင်ႈႁိုင်ယူႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶႃႈ လွင်ႈၶဵင်ႈၶႅင် တေႃႇၵၼ် ႁဵတ်းၸိူင်ႉၼႆၼေႃႈ ၼႂ်းပိုၼ်ႉတီႈၼႆႉ တၢင်းၾၢႆႇတပ်ႉသိုၵ်းဢမေႇရိၵၢၼ်ႇၶႃႈၵေႃႈ ယင်းတိုၵ်ႉမီးလွင်ႈလဵပ်ႈယၢမ်း ယဝ်ႉၵေႃႈ ႁဵတ်းႁၢမ်ႈႁိူဝ်းတၢင်ႇၼမ်ႉမၼ်းၶွင်ဢီႇရၢၼ်ႇ ၼင်ႇၶဵင်ႈၶဵင်ႈၶႅင်ၶႅင်သေၵေႃႈ လႆႈႁူႉဝႃႈ မီးလွင်ႈပိၼ်ႇသဵၼ်ႈတၢင်းႁိူဝ်းတၢင်ႇၵုၼ်ႇၵႃႉၵႂႃႇယဝ်ႉ 57 လမ်း ၼပ်ႉတင်ႈဢဝ် မီးလွင်ႈပိၵ်ႉလွမ်ႉႁွပ်ႈ တင်ႈတႄႇဢဝ်လိူၼ်ထူၼ်ႈ 4 တီႈပူၼ်ႉမႃးၼၼ်ႉ ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆးၽၢႆႇၼႂ်း လႄႈ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းၶႃႈ။ ဝၢႆးလင်သေ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် ပွၵ်ႈၵမ်းယႂ်ႇ ၸဵမ်မိူဝ်ႈႁူဝ်ပီ 2026 ၼၼ်ႉၶႃႈ ၵေႃႈလႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ ပဵၼ်လၢႆႁဵင်ၵေႃႉ။ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ ယင်းတိုၵ်ႉၵုမ်းၵမ်ဢိၼ်ႇထႃႇၼႅတ်ႉ လႄႈ ၸႂ်ႉတိုဝ်းမၢႆမီႈ ၼင်ႇၶဵင်ႈၶဵင်ႈၶႅင်ၶႅင် ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ၵူၼ်းမိူင်းၼႆႉ တေဢမ်ႇႁူၺ်းသူၼ်းၵၼ်ႁႄၵေႃႈ မႃးၸူႉတုမ်ၵၼ်ထႅင်ႈ ႁဵတ်းၸိူင်ႉၼႆဢေႃႈ။ တီႈမိူင်းဢီႇရၢၼ်ႇၼႆႉ ၶၼ်ငိုၼ်းၵေႃႈတူၵ်းႁႅင်းၼႆၶႃႈၼႃႇ။ လႆႈႁူႉဝႃႈ ၼပ်ႉတင်ႈတႄႇပဵၼ်ပၼ်ႁႃပတိၶၢတ်ႈမႃးၼႆႉ ၶၼ်ငိုၼ်းၶဝ်ၼႆႉ မၼ်းလူင်းသုင်ထိုင် 60% ၶႃႈ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းယူဝ်းယူဝ်းၼႆႉၼႆ ထူပ်းတၢင်းယၢပ်ႇၽိုတ်ႇၼၼ်ႉၼႃႇၼေႃႈ။ မိူၼ်ၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃး ပေႃးဝႃႈမီးငိုၼ်းၵႃႈၼႆႉ သိုဝ်ႉတၢင်းၵိၼ်လႆႈပဵၼ်ၵႃႈၼႆႉၼႆ ၵူၺ်းၵႃႈမိူဝ်ႈလဵဝ်တႄႉၵေႃႈ မၼ်းၸႂ်ႈၸိူင်ႉၼၼ်ယဝ်ႉၼၼ်ႉၼႃႇၼေႃႈ။ ၶၼ်ငိုၼ်းတူၵ်းႁႅင်းၼႃႇဢႃးလႃးႁဵတ်းၼႆဢေႃႈ။ ပေႃးဝႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ တီႈမိူင်းဢီႇရၢၼ်ႇၼႆႉၵေႃႈ ယူႇဝႆႉၼႂ်းသၢႆငၢႆငဝ်းလၢႆးတီႈ ပႆႇၼႄႉပႆႇၼွၼ်းၼၼ်ႉယဝ်ႉၶႃႈ။ ဢမ်ႇႁူႉဝႃႈတေပဵၼ်ၸိူင်ႉႁိုဝ်ၸိူင်ႉႁိုဝ်မႃးၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ လွင်ႈဢုပ်ႇဢူဝ်းၵၼ် ဢၼ်ၽၢၼ်ႇတၢင်းၵူၼ်းၵၢင် ဢမ်ႇဝႃႈတေပဵၼ်ပႃႇၵိတ်ႉသထၢၼ်ႇ တူႇရၵီႇ ဝႃႈသင်ဝႃႈၸိူဝ်းၼႆႉၼႆ မၼ်းဢမ်ႇဢွင်ႇမၢၼ် ပေႃးဝႃႈၼႆတႄႉၵေႃႈ ၼႂ်းလုၵ်ႈလုမ်ႈၾႃႉႁဝ်းၶႃႈၼႆႉၵေႃႈ ၵႃႈတေလႆႈႁၢင်ႈႁႅၼ်း ႁပ်ႉမိုဝ်းသၢႆငၢႆငဝ်းလၢႆး ဢၼ်တေတႄႇတိူဝ်းႁၢဝ်ႈႁႅင်းမႃးၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈပၢင်တိုၵ်းတၢင်းပွတ်းတွၼ်ႈပုၼ်ႉ မၼ်းမီးလွင်ႈႁၢဝ်ႈႁႅင်းၼႆၵေႃႈ ၸိူင်ႉၼင်ႇဝႃႈၼေႃႈ မၼ်းၵေႃႈတိူဝ်ႉၶိုၵ်ႉတေႃႇၶၼ်ၼမ်ႉမၼ်းဝႃႈ တိူဝ်ႉၶိုၵ်ႉတေႃႇပၢႆးမၢၵ်ႈမီးဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ပေႃးဝႃႈပိူၼ်ႈဢုပ်ႇဢူဝ်းၵၼ်လႆႈၼႆၵေႃႈ မၼ်းၵေႃႈ သၢႆငၢႆငဝ်းလၢႆးမၼ်းၵေႃႈတေလီမႃးၼၼ်ႉၼႃႇၼေႃႈ။ တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။